ႁူဝ်လိူၼ်မေႇၼႆႉ ယွၼ်ႉၾူၼ်တူၵ်း လူမ်းႁႅင်းၼႃႇလႄႈ ႁေႃလူင်ၸဝ်ႈၾႃႉဝဵင်းပၢင်လွင်း ႁိုဝ် ႁေႃလူင်ဝဵင်းလွႆလူင် ဢၼ်မီးဢႃႇယုႁူဝ်ပၢၵ်ႇပီ လႆႈလူႉၵူၼ်ႇပင်း။ တႄႇၼႃႈႁိူၼ်းတင်းၸဝ်ႈမူဝ်းၸေႃႇမိူဝ်ႈလႂ်ၶႃႈ။ တႄႇၼႃႈႁိူၼ်းၼႃႇ ၶူႈတီႈ တႄႉၵႄႈတူဝ်ဢမ်ႇတွင်းဢႃႈ။ ႁိုင်ၵႃႈႁိုဝ်တွင်ႈတွင်းၶႃႈ။ 36 17။ 16။ 17။ ဢေႃႈ မီးလုၵ်ႈလၢႆၵေႃႉၶႃႈ။ မီးလုၵ်ႈသီႇၵေႃႉ ၽၸၢႆးသၢမ်ၵေႃႉ မႄႈယိင်းၵေႃႉ။ ဢေႃႈ သွင်ၸဝ်ႈ။ ယွၼ်ႉသင်ၼႆ ဢၼ်မႄႈၵေႃႈ ၶႂ်ႈလူႇၶႂ်ႈတၢၼ်းၼေႃႈ ပဵၼ်ပီႈပေႃႈၼွင်ႉၶႃႈၼႆလႄႈ ပဵၼ်ၸဝ်ႈတႃႇထုၼ်းၶႃႈၼႆ ၼိုင်ႈမုၼ်ၸင်းၼႆႉၵေႃႈ ႁႂ်ႈၶႂ်ႈလူႇဝႃႈ ဢၼ်မုၼ်ၸင်းၼႆႉ ၶႂ်ႈလူႇဝႃႈ သမႃႇသႃႇမိၶဝ် ၸဝ်ႈသုၶမ်းၶဝ် ၼႆႉၶႂ်ႈလူႇၼေႃႈ ၵေႃႈၶႂ်ႈလူႇၵႂႃႇၼႃႇ။ ၵေႃႈတၢမ်ၸဝ်ႈၵႂႃႇ မႄႈၵေႃႈၶႂ်ႈလူႇ ထဝ်ႈၵေႃႈထဝ်ႈမႃး ႁေႃၵေႃႈမၼ်းယႂ်ႇၵေႃႈယႂ်ႇၼႃႇ ၵႂၢင်ႈၵေႃႈၵႂၢင်ႈၼႃႇ မႄႈၵေႃႈမူၼ်ႈမႄးၶိုၼ်းၵေႃႈငၢႆႈၶႃႈၼႃႇ ဝႃႈလူႇဝႃႈၼႆ လီၵႂႃႇဢိတ်းၼႃႇ မႄႈၵေႃႈၶႂ်ႈလူႇၼႃႇ ၵေႃႈလူႇပဵၼ်ၼႃႇ ပီႈၼွင်ႉတင်းသဵင်ႈၵေႃႈ သူႈၵၼ်တင်းသဵင်ႈ ပီႈၼွင်ႉတင်းသဵင်ႈၵေႃႈ လူႇၵၼ်ၶႃႈ။ ဢၼ်လူႉၼႆႉ မိူဝ်ႈပီ 2008 ၼၼ်ႉၵေႃႈ သႃႇလူႉၶႃႈ။ ဢၼ်ၵူၼ်ႇၵႂႃႇၼႆႉၶႃႈလူး။ ဢၼ်ၵူၼ်ႇၵႂႃႇၼႆႉတႄႉဢေႃႈ မိူဝ်ႈၵၢၼ်လူႉသုတ်းၼႆႉ မိူဝ်ႈဝၼ်းထီႉ 2 ဝၼ်းၶႃႈၼၼ်ႉၼေႃႈ။ ၵၢင်ၶိုၼ်းၼႆႉ 7 မူင်း 6 မူင်း ႁိုဝ် 7 မူင်းၼႆႉ ၾူၼ်တူၵ်းႁႅင်းႁႅင်းၵႂႃႇ ၾူၼ်တူၵ်းၽႃႈလင်ၼႆႉ ႁႅင်းႁႅင်းၼႆႉဢေႃႈ။ ၶဝ်ဝႃႈ ဢေႃႈ ဢမ်ႇလႆႈဢေႃႈၼႆ ၶဝ်ဝႃႈ တေၵိူၼ်ႇထႅင်ႈ ပႆႇတင်းတူၵ်းၼႆႉဢေႃႈၼႆ ယူႇထႅင်ႈဢိတ်းၼေႃႈၵေႃႈ မွၵ်ႈသိုဝ်ႉ 8 ၼႆ ၶႂၢႆး 9 ၼႆၼႆၵႂႃႇ မွၵ်ႈသိုဝ်ႉပဵင်းၼႆႉၵေႃႈ ၵိူၼ်ႇၵႂႃႇၶႃႈ။ ၾူၼ်လူင်း လူမ်းႁႅင်းၵႂႃႇၶႃႈ လူမ်းႁႅင်း ၾူၼ်တူၵ်းႁႅင်းၼႃႇ။ ၶႃႈဢဝ်မီးၵၼ်ၼႆၶႃႈဢေႃႈ။ ၶႃႈမီးတီႈႁူဝ်တူႉၽၢႆးၼႆႉၼႆႉ မၼ်းဢမ်ႇပဵၼ်ၽေးၶႃႈ။ ၵူႈၵေႃႉ ၵူႈၵေႃႉ မၼ်းၽေးၵၢင်ႉၵၼ်သဵင်ႈသဵင်ႈ ယူႇၵႆၵႆၵၼ်ၼႆႉ မၼ်းလူမ်းၵိူၼ်ႇၵႂႃႇလၢႆလၢႆၵၼ်ၵႄႈ။ ၸွင်ႇလႆႈငိၼ်းသဵင်။ ငိၼ်းၶႃႈ ငိၼ်းၶႃႈ။ ဢေႃႈ သဵင်ၼႆႉလင်ၶႃႈၼေႃႈ။ လင်ၶႃႈ။ ဢူဝ်ႈ ၼႆၶႃႈၵႄႈၼေႃႈ ၽႃႉၵေႃႈလင်သေ ၾူၼ်ၵေႃႈႁႅင်းသေၼႃႇ လင်ၶႃႈ သဵင်လင်ၶႃႈ။ ပိူၼ်ႈဝႃႈ မုင်ႇတဵင်းတီႈၶဝ်ႈၼႆႉ ႁဝ်းလႆႈယူႇတၢင်းလုမ်ႈၼေႃႈ။ မိူဝ်ႈပိဝ်မႃး ဢိတ်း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 ၼႆႉၵေႃႈ မၼ်းပိဝ်မႃးၸိူင်ႉၼႆၶႃႈၼေႃႈ။ ဢေႃႈ ၸဝ်ႈဢႃႈ။ ဢေႃႈ။ တေႃႈလဵဝ်ၼႆႉ ပႆႇလႆႈ ပႆႇလႆႈၽဵဝ်ႈ ပႆႇလႆႈၶိုၵ်ႉၶႃႈ။ ဢေႃႈ ယူႇ ၸိူင်ႉၼႆ။ ၸဝ်ႈၶုၼ်ထၢၼ်ႇမႃးသႃႇမိ ၸဝ်ႈသုၶမ်းၶႃႈလူး ၸွင်ႇတေၵပ်းသိုပ်ႇၵႂႃႇတူၺ်း ၶွင်ၶႃႈ။ ဢေႃႈ ပႆႇလႆႈၵပ်းသိုပ်ႇလီၶႃႈ။ ၶႃႈဝႃႈ တေၵပ်းသိုပ်ႇတူၺ်းၶႃႈဝႃႈ။ ၸဝ်ႈၶဝ်ၵေႃႈ တၢၼ်းဢမ်ႇတၢၼ်းၼႆ ဢမ်ႇႁူႉၼႆ ၸဵင်ႇၵႂၢမ်းဢွၵ်ႇတၢင်းၼႆ ဢမ်ႇႁူႉၶႃႈၼႆ ၶႃႈဢမ်ႇလႆႈၵပ်းသိုပ်ႇၶႃႈ။ မီးၵူႈတီႈၵူႈတီႈ တီႈမိူင်းတႆးႁဝ်းၼႆႉ မီး ဢၼ်ၸဝ်ႈၾႃႉၼႆႉ ႁေႃၸဝ်ႈၾႃႉၸိူဝ်းၼႆႉ သဵင်ႈသဵင်ႈၶႃႈၼေႃႈ။ ပိူဝ်ႈဢၼ်မီးၵိုတ်းၼႆႉၵေႃႈ ၶႂ်ႈလုမ်းလႃး ၶႂ်ႈမႄးၶိုၼ်း မိူဝ်ႈပႆႇလူမ်းပႆႇၵိူၼ်ႇၼႆႉ ၶႃႈဝႃႈ ၶႂ်ႈၸဝ်ႈမႄး ၶႂ်ႈလူႇၵေႃႈ ၶႂ်ႈၸဝ်ႈမႄးၵၼ်ၶိုၼ်းသဵင်ႈသဵင်ႈၵႂႃႇ ၶႃႈဝႃႈ။ ၶႂ်ႈသင်ႇထိုင်ပီႈၼွင်ႉတႆးႁဝ်းတင်းသဵင်ႈ ႁႂ်ႈၽွမ်ႉၵၼ်ၵေႃႈ ႁႂ်ႈသႂ်ႇထႅမ်ၵၼ်တီႈၼႆႈၶႃႈ သႂ်ႇၵိုတ်းဝႆႉပိုၼ်းတႆးႁဝ်းၶႃႈဝႃႈ။ ၶႂ်ႈသႂ်ႇထႅမ်ၸိူင်ႉၼႆၶႃႈ ၶႂ်ႈလၢတ်ႈၸိူင်ႉၼႆၶႃႈ။